မႂ်ႇသုင်ပီႈၼွင်ႉႁဝ်းၶဝ် တင်းမူတ်းတင်းသဵင်ႈ။ ဝၼ်းမိူဝ်ႈၼႆႉ တေမႃးလၢတ်ႈၼႄပၼ် ပေႃးဝႃႈႁဝ်းလိုမ်းမၢႆလပ်ႉၵျီႇမေး ႁဝ်းတေႁဵတ်းႁိုဝ်ဢဝ်ၶိုၼ်းၼႆၶႃႈၼေႃႈ။ တႃႇတေဢဝ်ၶိုၼ်းမၢႆလပ်ႉႁဝ်း ၵျီႇမေးႁဝ်း ဢၼ်ႁဝ်းလိုမ်းဝႆႉၼၼ်ႉၼႆႉ ႁဝ်းလူဝ်ႇလႆႈသႂ်ႇဝႆႉမၢႆၾူၼ်းလႄႈတင်းၵျီႇမေး ဢၼ်ႁဵတ်းဝႆႉၼၼ်ႉၼႆၶႃႈၼေႃႈ။ လွၵ်းလၢႆးသႂ်ႇမၢႆၾူၼ်းလႄႈၵျီႇမေး ဢၼ်ႁဝ်းလူဝ်ႇလႆႈသႂ်ႇဝႆႉၵျီႇမေး ဢၼ်မီးဝႆႉၼၼ်ႉတႄႉ လႆႈတၢင်ႇဝႆႉ ငဝ်းႁၢင်ႈမၼ်းဢၼ်ၼိုင်ႈယဝ်ႉၶႃႈၼေႃႈ။ ၵမ်းၼႆႉ တေမႃးလၢတ်ႈၼႄပၼ် ပေႃးဝႃႈႁဝ်းလိုမ်းမၢႆၵျီႇမေး ႁဝ်းတေႁဵတ်းႁိုဝ်ဢဝ်ၶိုၼ်း ဢၼ်ဝႃႈၼၼ်ႉၶႃႈၼေႃႈ။ ပေႃးဝႃႈၸိူင်ႉၼၼ် ၶဝ်ႈတီႈၼႂ်းၵျီႇမေး ၵမ်းၼႆႉၵေႃႈ ၶဝ်ႈတီႈ ၶဝ်ႈဢၶွင်ႉၼေႃႈၼေႃႈ။ ယဝ်ႉၵေႃႈ တီႈၵျီႇမေး တီႈၵျီႇမေးၶႃႈ။ တေပိုတ်ႇၵမ်းၶႃႈၼေႃႈ။ ပေႃးယဝ်ႉ သႂ်ႇဝႆႉ မၢႆၵျီႇမေးၶႃႈ။ WAN L ဝၢၼ်ႈလဝ်ႈ TAI တႆး NUM ၼုမ်ႇ @gmail.com ၶႃႈၼေႃႈ။ ယဝ်ႉ တိၵ်ႉၼႅၵ်ႉၶႃႈ။ ၼႆႉ ထိုင်မႃးတီႈၼႆႈယဝ်ႉၼႆ ပိူင်တႅၵ်ႈဝႃႈ ဢမ်ႇႁူႉမၢႆလပ်ႉမၼ်း တေႁဵတ်းဢေႃႈ ၼႆၼၼ်ႉၼႃႇၼေႃႈ။ ဢမ်ႇႁူႉမၢႆလပ်ႉ တိုၵ်ႉတီႈ forgot password ၼၼ်ႉၼႃႇ။ တႃႇတေဢဝ်ၶိုၼ်းမၢႆလပ်ႉၼႃႇ ၼႆႉ ဢၼ်တေၸႅတ်ႈတႅမ်ႈဝႃႈ Enter the last password you remember using ပေႃးသႂ်ႇမၢႆလပ်ႉ ဢၼ်ႁဝ်းတွင်းလႆႈၼၼ်ႉၼႆဝႃႈၼႃႇ လိုၼ်းသုတ်းၼႆႉ လိုၼ်းတူဝ်ႁဝ်း လိုၼ်းသုတ်းႁဝ်းတွင်းလႆႈၼၼ်ႉၼႆၵေႃႈ 3 ၼႆၵေႃႈ တိၵ်ႉၼႅၵ်ႉၶႃႈၼႃႇ။ ပေႃးၸိူင်ႉၼႆ တေမႃး မၼ်းတေသူင်ႇၼႆႉၶႃႈၼေႃႈ။ ပေႃးၸိူင်ႉၼႆ get verify code ၼၼ်ႉၼႃႇ။ ႁႂ်ႈယွၼ်ႉပိူဝ်ႈဝႃႈ ႁဝ်းသႂ်ႇဝႆႉမၢႆၾူၼ်း 09970513883 ၼႆလႄႈ မၼ်းတေၼႄမႃးၸိူင်ႉၼၼ်။ ယွၼ်ႉပိူဝ်ႈၸိူင်ႉၼၼ် ပေႃးဝႃႈမၼ်းတေမီးသွင်တုမ်ႇတၢင်းတႂ်ႈၼႆႉ တေပဵၼ်ထႅၵ်ႉလႄႈတင်းၶေႃးၼႆႉ လိၵ်ႈတင်းၶေႃး။ ပေႃးဝႃႈတိၵ်ႉထႅၵ်ႉၼႆ မၼ်းတေသူင်ႇလူင်းလိၵ်ႈၵူၵ်းမႃးတီႈၼႂ်းမႅတ်ႉသဵတ်ႉ။ ပေႃးဝႃႈတႅမ်ႈတိၵ်ႉတီႈၶေႃးၼႆၵေႃႈ ၵူၵ်းၵိူဝ်ႇၶဝ်ၼၼ်ႉ တေသိုပ်ႇၾူၼ်းမႃးၸူးႁဝ်းၼႃႇ။ ပေႃးသိုပ်ႇမႃးၸူးႁဝ်းၼႆ မၼ်းတေလၢတ်ႈၵူၵ်း တေမီးႁႃႈတူဝ် ႁူၵ်းတူဝ် ၵႆႇႁူဝ် တေလၢတ်ႈၼႆၵေႃႈ ႁဝ်းလူဝ်ႇလႆႈပေႃးသႂ်ႇတီႈၼႂ်းၼႆႉၶိုၼ်းၼၼ်ႉၼႃႇၼေႃႈ။ ႁဝ်းတေဢဝ်လိၵ်ႈႁႂ်ႈၵႂႃႇထႅၵ်ႉၼႆၶႃႈၼေႃႈ။ ၼၼ်ႉၼႆႉ I don't have my phone ၼႆဝႃႈ။ ပေႃးဝႃႈဢမ်ႇမီးမၢႆၾူၼ်းၼၼ်ႉ ႁႂ်ႈသူင်ႇမႃးတီႈၼႂ်းဢီးမေးလ် ႁႂ်ႈၼႆၵေႃႈလႆႈၶႃႈၼေႃႈ။ ၵမ်းမႃးတေတဵၵ်းတူၺ်းတၢင်းတႂ်ႈၼႆႉၶႃႈၼေႃႈ။ တေမီးသွင်မဵဝ်းလၢႆးဢဝ်ၼႆႉ ၼႆႉပဵၼ်မၢႆၾူၼ်း။ ပေႃးထိုင်မၢႆၾူၼ်းၼႆ ႁႂ်ႈသူင်ႇမႃးမႅတ်ႉသဵတ်ႉပဵၼ်မဵဝ်း ႁႂ်ႈႁွင်ႉၾူၼ်းမႃးပဵၼ်မဵဝ်း။ ၵမ်းၵေႃႈၼႆႉ ၵေႃႈတေတူဝ်တီႈ I don't have my phone ပေႃးဝႃႈႁဝ်းဢမ်ႇမီးဝႆႉၾူၼ်းၼႆၼႆႉ ႁဝ်းသႂ်ႇဝႆႉမၢႆဢီးမေးလ်သေဢၼ် ပေႃးၼႆၸိုင် ႁဝ်းတဵၵ်းတူၺ်းတႂ်ႈၼႆႉၶႃႈၼေႃႈ။ မၼ်းၸၢင်ႈၼႃႇ မၼ်းတေထၢမ်မႃးဝႃႈ မၼ်း ၵူၵ်ႉမၼ်း သီႇတူဝ် ႁႃႈတူဝ်ၼႆႉ မၼ်းတေသူင်ႇၵႂႃႇၸူးတီႈ SA ၼႆႉ မၢႆဢီးမေးလ် ဢၼ်ႁဝ်းသႂ်ႇဝႆႉၼၼ်ႉၼႃႇၼေႃႈ။ ဢီးမေးလ်ဢူၺ်းၵေႃႉႁဝ်းဝႃႈ ဢီးမေးလ်ႁဝ်း သင်ဝႃႈႁဝ်းမီးသွင်ဢၼ်ၼႆႉ ႁဝ်းလူဝ်ႇလႆႈသႂ်ႇဝႆႉၼႃႇ။ မၼ်းတေသူင်ႇၵူၵ်ႉၵႂႃႇၸူးတီႈၼႂ်းၵျီႇမေးလ်ဢၼ်ၼႆႉၵေႃႈ ႁဝ်းၵႂႃႇၵူႈ ႁဝ်းၵႂႃႇဢဝ်ၵူၵ်ႉၼႆႉၵေႃႈ မႃးပွႆႇတီႈၼႂ်းၼႆႉၶိုၼ်းၼၼ်ႉၼႃႇ။ ပေႃးၸိူင်ႉၼၼ်တႄႉ ဢဝ်တီႈဢဝ်ၾူၼ်းတၢင်းၶႃႈၼေႃႈ။ ဢၼ်ပဵၼ်တီႈၼႆႈတႄႉ ၸၢမ်းတူၺ်းႁင်းၵူၺ်းၶႃႈၼေႃႈ မၼ်းငၢႆႈ။ ဢၼ်တီႈလၢတ်ႈၼႄလၢႆး ဢၼ်ဢဝ်ၾူၼ်းၼႆႉၵၼ်ၼေႃႈ။ ဢဝ်တဝႆႉ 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 မႃး ဢဝ်တဝႆႉ မၢႆၾူၼ်း မႃး ၶိုၼ်း ၶဝ်ႈၶိုၼ်း တေဢဝ်ဢၼ်မၢႆၾူၼ်းၼႆႉၶႃႈၼေႃႈ၊ တေႁဵတ်းၼႄဢၼ်မၢႆၾူၼ်းၼႆႉ ၸဝ်ႈတႆးၼုမ်ႇ ဢၼ်ၼႆႉ ၵျီႇမေးလ် တေႁဵတ်းဢွင်ႇၽႂ်မၼ်း WAN L ဝၢၼ်ႈလဝ်ႈ T တႆး NUM ၼုမ်ႇ ဝၢၼ်ႈလဝ်ႈတႆးၼုမ်ႇ next forgot password ၶႃႈၼေႃႈ။ သႂ်ႇမၢႆလပ်ႉလိုၼ်းသုတ်း ၼႆႉ ၵေႃႈၼႆ ႁႂ်ႈသူင်ႇမႅတ်ႉသဵတ်ႉမႃး တဵၵ်းတီႈထႅၵ်ႉၼႆႉၵွၼ်ႇၼေႃႈ။ 5327 ၼႆႉၶႃႈၼေႃႈ၊ 532728 ၼႆႉၵေႃႈ မၼ်းၶဝ်ႈၵူၺ်းဢေႃႈၼႆႉ။ မၼ်းတွၼ်ႈသၢင်ႈၶဝ်ႈၵူၺ်းၼႃႇ ၼႆႉ လူဝ်ႇလၢႆမၢႆလပ်ႉမႃးၼႃႇ။ ၶရေႇတိတ်ႉၼိဝ်း ၼႆႉ သႂ်ႇမၢႆလပ်ႉဢၼ်မႂ်ႇၵေႃႈၼႆႉ သႂ်ႇမၢႆလပ်ႉဢၼ်မႂ်ႇ ပီႈၵမ်ႇၵႃႇ ၼႆႉဝႃႈၼႆ ဝႃႈသႂ်ႇမၢႆလပ်ႉယဝ်ႉၼႆၶႃႈၼေႃႈ။ သႂ်ႇမၢႆလပ်ႉဢၼ်မႂ်ႇၶႃႈၼႃႇ။ ပေႃးဝႃႈမိူဝ်ႈၸိူင်ႉ မိူဝ်ႈမႅတ်ႉသဵတ်ႉမႃး မိူဝ်ႈၵႆႈ ပေႃးဝႃႈမၼ်းသၢင်ႈၶဝ်ႈၵူၺ်းၼႆ ႁဝ်းတေလႆႈဢဝ်မၢႆၼႆႉ ၵူႇၵိူဝ်ႇၼႆႉ သူင်ႇမႃးၼေႃႈ 532728 ၼၼ်ႉ မႃးသႂ်ႇတီႈၼႂ်းလွၵ်း သႂ်ႇၵူၵ်ႉၼႆႉၶႃႈၼႃႇ။ ပေႃးယဝ်ႉ ၸင်ႇၵွႆႈမႃးထိုင်တီႈသႂ်ႇမၢႆလပ်ႉဢၼ်မႂ်ႇၼႆႉ။ ပေႃးၸိူင်ႉၼၼ် တဵၵ်းၼႅၵ်ႉၶႃႈ သႂ်ႇမၢႆလပ်ႉဢၼ်မႂ်ႇၶႃႈၼေႃႈ ဢၼ်ၼႆႉ။ ဢေႃႈ ၶိုၼ်းတႅမ်ႈမႂ်ႇ ၶိုၼ်းလႆႈမၢႆလပ်ႉၼေႃႈ။ ယဝ်ႉၼေႃႈ သႂ်ႇမၢႆလပ်ႉမႃး ဢေႃႈ ပေႃးသႂ်ႇမၢႆလပ်ႉ တဵၵ်းၼႅၵ်ႉၶႃႈ။ ပေႃးယဝ်ႉ တဵၵ်း I agree ၼႆႉၵေႃႈ ႁဝ်းလႆႈမၢႆလပ်ႉမႃးၶႃႈၼႃႇ။ ဢၼ်ႁဝ်းလႆႈမၢႆလပ်ႉၼႆႉ ဢွင်ႇဝႃႈ ဢွင်ႇၵႂႃႇယဝ်ႉ ၼႆႉ ၶႃႈၼေႃႈ။ တေမီးဝႃႈ ဝၢၼ်ႈလဝ်ႈတဵၼ်းဢူး ၼႆႉ ပေႃးမႃး ႁဝ်းလႆႈမၢႆလပ်ႉမၼ်း ၶဝ်ႈၶိုၼ်းလႆႈယဝ်ႉၶႃႈ။ ၼႆႉပဵၼ်လွၵ်းလၢႆး ဢဝ်ၶိုၼ်းမၢႆလပ်ႉ ဢၼ်ႁဝ်းလိုမ်းဝႆႉ လႆႈသႂ်ႇမၢႆလပ်ႉမႂ်ႇ တွၼ်ႈတႃႇတီႈၼႂ်းၵျီႇမေးလ်ၼႃႇ။ မၼ်းသမ်ႉလမ်ႇလွင်ႈၸိူင်ႉႁိုဝ်လႃႇ မၢႆလပ်ႉႁဝ်းၼႆႉ ပိူင်တႅၵ်ႈ ပေႃးဝႃႈ ႁဝ်းဢဝ်ၵျီႇမေးလ်ႁဝ်း ႁဵတ်းဢၶွင်ႉၾဵတ်ႉပုၵ်ႉၼႃႇ ပေႃးႁဝ်းလိုမ်းဢၶွင်ႉၾဵတ်ႉပုၵ်ႉ မၼ်းၼမ်ၵူၵ်ႉ မၼ်းတေသူင်ႇမႃးတီႈၼႂ်းၵျီႇမေးလ်ၼႆႉၼႃႇ။ ဝၼ်းၾဵတ်ႉပုၵ်ႉၵေႃႈလႆႈ ဢဝ်မီးသွင်မဵဝ်းၵေႃႈ ၼႆႉတႄႉ တေလၢတ်ႈၼႄမွၵ်ႈၼႆႉၵွၼ်ႇၶႃႈၼေႃႈ။ မႂ်ႇသုင်တင်းသဵင်ႈၶႃႈ သိုပ်ႇမွၵ်ႇလၢတ်ႈၼႄပၼ် သိုပ်ႇသျႄးပၼ် ႁႂ်ႈတႆးၵေႃႉလႆႈႁူႉလႆႈမေႃၵၼ် ၵူႈၵေႃႉသေၵမ်း။ မႂ်ႇသုင် သၢင်းၵႅၼ်ႇ ပီ 2019။